ႁၼ်တူဝ်လူတ်ႉထႅင်ႈၵေႃႈ တေဢၼ်ၶႅမ်ႉတႄႉတႄႉၶႃႈ။ သင်ၸိူဝ်ႉၽႂ်သူၼ်ၸႂ်ၼႆ မႃးတီႈလၢၼ်ႉၸေႈၸွႆႈၼႆၶႃႈ၊ ၸေႈၸွႆႈၸႃႇထႆးၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းလီၶႃႈ ႁဝ်းၶႃႈပီႈၼွင်ႉ လႆႈႁွင်ႉဢဝ်ၼွင်ႉၶၢႆးၶႃႈ ႁဝ်းမႃးသိုဝ်ႉလူတ်ႉၸေႈၸွႆႈ တီႈသႃၶႃၼိုင်ႈၶႃႈ မႄႈတူဝ်ႈၶႃႈ။ ႁဝ်းၶႃႈၶဝ်ႈမႃးသိုဝ်ႉဢွၵ်ႇတူဝ်လူတ်ႉၵႂႃႇ ယဝ်ႉၵေႃႈ သၽၢပ်ႈလူတ်ႉၼႆႉ မၼ်းလီၼႃႇၶႃႈ၊ မၼ်းဢမ်ႇလႆႈသွမ်ႈသႅမ်ဢီႈသင်ၶႃႈ။ ဢဝ်မိူဝ်းၸႂ်ႉပရမၢၼ်း 2 ပီယဝ်ႉၶႃႈ ပီႈၼွင်ႉၶႃႈ။ လီတႄႉၶႃႈ။ ဢၼ်ၼႆႉၶႃႈ ၵၼ်ၼႆႉၶႃႈ ပႆမႃးသိုဝ်ႉတေႃႇၶႃႈ တီႈလၢၼ်ႉၸေႈၸွႆႈ သႃၶႃၼိုင်ႈၶႃႈ။ ႁဵင်းႁဵင်း ရူၺ်းရူၺ်း ပၢင်းပၢင်းၶႃႈ။ สุดยอดเลยค่ะ သုင်ၶႃႈ ပီႈၼွင်ႉတင်းသဵင်ႈၶႃႈ။ သင်ၸိူဝ်ႉဝႃႈ မီးၽႂ်ၶႂ်ႈလႆႈလူတ်ႉၼႆ လူတ်ႉမိုဝ်းသွင်ၼႆ မႃးဢွၵ်ႇတီႈလၢၼ်ႉၸေႈၸွႆႈၼႆႉ လီၼႃႇၶႃႈ။ ပေႃးဝႃႈ ပီႈသၢဝ်ၶဝ် ဢွၵ်ႇပႂ်ႉယဝ်ႉ ၵၼ်းၼိုင်ႈ ယဝ်ႉၵေႃႈ လႆႈပႂ်ႉ 2 ပီယဝ်ႉ တႄႇမႃးလႆႈသွမ်ႈဢီႈသင်သၵ်းယၢင်ႇ တႄႇႁဝ်းၵေႃႈ လႆႈမႃးႁၼ်တူဝ်လူတ်ႉထႅင်ႈၵေႃႈ တေဢၼ်ၶႅမ်ႉတႄႉတႄႉၶႃႈ။ သင်ၸိူဝ်ႉၽႂ်သူၼ်ၸႂ်ၼႆ မႃးတီႈလၢၼ်ႉၸေႈၸွႆႈၼႆၶႃႈ၊ ၸေႈၸွႆႈၸႃႇထႆးၶႃႈ။ ဢေႇၵသၢၼ် ဢမ်ႇတွင်ႈယိူင်ႈယၢင်ႈၶႃႈ။ မီးလွင်ႈဢီႈသင် မႃးပိုၵ်ႉသႃလႆႈတီႈၸေႈၸွႆႈၶႃႈ။ တီႈၸေႈၸွႆႈ တေမီးသၢမ်သႃၶႃၶႃႈ။ သႃၶႃၼိုင်ႈ မႄႈၸူဝ်ႈၶႃႈ၊ သႃၶႃသွင် ၼႃႈဝတ်ႉၵုမၢၼ်ႇ၊ သႃၶႃသၢမ်ၵေႃႈ မီးဝၢင်းၶွၼ် ဝဵင်းႁၢင်လူင်ၶႃႈ။ ၸေႈၸွႆႈၸႃႇထႆးၶႃႈ။